သေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတီႈၶႃႈ ဢူင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတီႈၶႃႈ ဢူင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ဢူင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ဢူင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ဢူင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ဢူင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ် မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတႃႇၼႃႇ တၢင်းသိူဝ်း ဢမုၼ်သိူဝ်း တၢင်းတိူဝ်း ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တၢင်းသိူဝ်း ဢမုၼ်သိူဝ်း တွၼ်းတိူဝ်း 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 ၸိုၼ်ႈၵတ်းယဵၼ်။ ငိုၼ်းၼမ်ဢမ်ႇၶၢၼ်ႉ ၵၢၼ်ၼမ်ဢမ်ႇၵူၼ်ႈ၊ ငိုၼ်းၼမ်ၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႈ၊ ငိုၼ်းၼမ်ဢမ်ႇၶႃႈၵေႇ ဢမ်ႇၼမ်ဢမ်ႇဢေႇ ယေႇၶႅၼ်ႇၵျႂႃႇ၊ ငိုၼ်းၼမ်ၶမ်းပေႃး လေႃးၽယေႇၶႅၼ်ႇယႂ်ႇ၊ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ်၊ ငိုၼ်းဢမ်ႇၸၢင်ႈႁႃ ၼႃႈဢမ်ႇၸၢင်ႈႁဵတ်း၊ ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ယွတ်ႈရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈတူၺ်း လႆႈလူလႆႈတူၺ်း လႆႈႁူပ်ႉထူပ်းထိုၵ်ႇၺႃး လႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တီႈပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းၼႆလႄႈ ၶႅၼ်းတေႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႅဝ်းငဝ်း တေႃႇထိုင်ပၢႆၶႃႈ။ ထိုင်ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 4 မႂ်ႇ 8 ၶမ်ႈ လိူၼ် 4 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 မိူဝ်ႈၼႆႉ ပဵၼ်လိူၼ် 4 မႂ်ႇ 8 ၶမ်ႈယူႇ ပီႈၼွင်ႉႁဝ်းၶႃႈ။ ၵိုတ်းထႅင်ႈ 8 ဝၼ်း ပီႈၼွင်ႉႁဝ်းၶႃႈၼေႃႈ တေႁူပ်ႉထူပ်းထိုၵ်ႇၺႃး ၼႂ်းလိူၼ် 4 မူၼ်း လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ တေၵႂႃႇမူၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းသိၼ်ဝၼ်းၽြႃးၼင်ႇၼႆ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လွင်ႈတၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၼေႃႈ။ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၼင်ႇႁိုဝ်ၸႂ်မၼေႃးၵၢမ်ႇႁဝ်း တေၸတ်းတေၸၢင်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်မၼ်းၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈလႄႈ ၽူႈမီးၵုင်ႇမီးမုၼ် ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျၢတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇ ပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၸႃႉ ဝၼ်းသိၼ်ဝၼ်းၽြႃးၼင်ႇၼႆ လႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် တွႆႇဢဝ်ၶႅၼ်ၵၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၼႂ်းဝႃႈ ဢမ်ႇဝိၼ်ႇဝၢႆႇၼႃႈႁႃၵၢၼ်ႁႃၵျွင်းၵေႃႈ ဢမ်ႇၸႂ်ႈၼေႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ တွႆႇဢဝ်ၶႅၼ်ၵၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း ၶႅၼ်းတေႃႈႁဵတ်းတေႃႇၵေႃႈ မၼ်းသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်လႂ် ႁႂ်ႈမီးတၢင်းယူႇလီ ႁႂ်ႈမီးတၢင်းမၢၵ်ႈမီးသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၶႃႈ။ ဢိတင်ႇ တႃႇၼ ၵမ်ႇမင်ႇ၊ ဢိတင်ႇ သီႇလ ၵမ်ႇမင်ႇ၊ ဢိတင်ႇ ၽႃႇဝၼႃႇ ၵမ်ႇမင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽႂ်လႂ်လႆႈႁူပ်ႉထူပ်းထိုၵ်ႇၺႃး လႆႈၵျၢင်ႉလႆႈၵမ် လႆႈၼပ်ႉယမ် ဢမ်ႇၽိတ်းပိူင်ႈႁိူင်းၵိူင်း မၵ်းမၼ်ႈမၼ်ႈၵိုမ်းယူႇယဝ်ႉၼႆၵေႃႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇႁဝ်း ထၵ်ႉတေလႆႈႁူပ်ႉထူပ်းထိုၵ်ႇၺႃး သိၼ်ၵေႃႈတေလီ သမႃႇထိၵေႃႈတေလီ ပိင်ႇၺႃႇၼၼ်ႉၵေႃႈတေ ႁိူဝ်ႈႁိူင်းပိူင်းသႂ် ဝူၼ်ႉဢီႈသင် ႁဵတ်းဢီႈသင်ၵေႃႈ တေၸဵဝ်းဢွင်ႇ ၵွပ်ႈပိူဝ်ႈဝႃႈ သဵတ်ႈၸႃႇတြႃး မဵတ်ႉတႃႇတြႃး လႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵဵဝ်ႇၸတႃႇ ပိင်ႇၺႃႇၺၢၼ်ႇ ၽူႈလႆႈၵျၢင်ႉလီၵမ်လီ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸၢတ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၸိူဝ်ႉၸၢတ်ႈလႆႈယိူၼ်ႉၼိူဝ်ႉယိူၼ်ႉပႃ ၸိူဝ်ႉၸၢတ်ႈလႆႈဝႄႈတၢင်းမိူၵ်ႈတၢင်းလိူင်သေလႄႈ ဝိၼ်ႇဝၢႆႇၼႃႈ မွင်ၵေႃႉၵေႃႈ ၵိၼ်ၶဝ်ႈသုင်းသွမ်း တႃႇလဵဝ်သွင်တႃႇ ၸႃႉၸိူဝ်းၼႆႉၶႃႈ။ မွင်ၵေႃႉ ၵျၢင်ႉၵမ် ႁပ်ႉၶၢမ်ႇတူင်ႉသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ထၢၵ်ႈထႅင်ႈၵူႈဝၼ်းသိၼ်ဝၼ်းၽြႃး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိူၼ်ႈႁပ်ႉၶၢမ်ႇတူင်ႉသုင်းသွင်ႇဢဝ် ဢုပေႃးသထသီႇလပႅတ်ႇပႃး ပႅၵ်ႉသမ်ႉဝႃႈ ဢမ်ႇလႆႈၵႂႃႇၼွၼ်းၵၢၼ်ၼွၼ်းၵျွင်းၵေႃႈယဝ်ႉ ၼွၼ်းတီႈႁိူၼ်းတီႈယေးၵေႃႈယဝ်ႉ ၽူဝ်မေးၼွၼ်းၵေႃႉတီႈသေလႄႈ ပိူၼ်ႈၵေႃႈ မၵ်းမၼ်ႈမၼ်ႈၵိုမ်း ၵျၢင်ႉလီၵမ်လီယူႇၼႂ်း ရတၼၵႅဝ်ႈၸဝ်ႈတင်းသၢမ်ပႃး ႁပ်ႉၶၢမ်ႇတူင်ႉသုင်းသွင်ႇဢဝ် ဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈ ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၶႃႈၼေႃႈ။ ယွမ်းၶွပ်ႈၶုၼ်း မုင်ႈတၢၼ်ႇ ၵူမ်ႈၵွမ်ႈၼွမ်းဝႆႈ ဢၼုမေႃးတၼႃႇ သႃႇထုၸွမ်း ၸိူဝ်ႉၸၢတ်ႈလႆႈသျႄးပၼ်တၢင်းလႅင်း ပီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈပီႈ သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈပီႈၵေႃႈယဝ်ႉ တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး တႃႇဝုၼ်ႇပုၼ်ႈၽွၼ်း တၢင်းၵဵဝ်ႇၸႃႉပီႈၼွင်ႉတႆး ၼင်ႇႁိုဝ်တေလႆႈဢမ်ႇၽိတ်းပိူင်ႈႁိူင်းၵိူင်း လွင်ႈမၢႆမီႈဝၢၼ်ႈမိူင်းသေလႄႈ တေဢမ်ႇလႆႈႁိူင်းၵိူင်း ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မေႃႁဵတ်းမေႃႁၢင်ႈ မေႃသၢင်ႈမေႃပွင် တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်း ၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵၼ်ၵႂႃႇ ၵုသူဝ်ႇၵျူဝ်းမျႃးမျႃးၶႃႈ ၸိူဝ်ႉၸၢတ်ႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ လႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆးပေႃးၸူမ်းသိူဝ်းၸွမ်း ၸိူဝ်ႉၸၢတ်ႈၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် လႆႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈလႆႈၸူၵ်ႈလႆႈလၢပ်ႈ ဢမ်ႇဝႃႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်သွင်ၵေႃႈယဝ်ႉ ႁႂ်ႈမေႃႁွမ်သိမ်းပွင်းဝႆႉသေတႃႉ ငိုၼ်းႁဵင်ႁႂ်ႈပဵၼ်ငိုၼ်းသွင် ငိုၼ်းသွင်ႁႂ်ႈပဵၼ်ငိုၼ်းသႅၼ် ငိုၼ်းသႅၼ်ၼင်ႇႁိုဝ်တေပဵၼ်ငိုၼ်းလၢၼ်ႉ ၶႅၼ်းတေႃႈ လုၵ်ႈလၢၼ်ပီႈၼွင်ႉတႆး မေႃၽႄပဵၼ်သၢမ်ပုၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပုၼ်ႈတီႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေးႁဝ်း ဢၼ်လႂ်လီၵူႈလီၵိၼ် လီၼုင်ႈလီဝႆ ဢၼ်လႂ်လီၵႂႃႇလီပႆႁိူၼ်းယေး ဢၼ်လႂ်လူဝ်ႇမႄးလူတ်ႉလႃးၵႃးၶီႇ ဢၼ်လႂ်လူႉဢၼ်လႂ်ၵွႆ တၢၼ်ႇလီလႆႈမူၼ်ႉမႄး ၵေႃႈမေႃၶိုင်ပွင် ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းဝႆႉ တေႁွမ်သိမ်းပဵၼ်ငိုၼ်း တေႁွမ်သိမ်းပဵၼ်ၶမ်း တေႁွမ်သိမ်းပဵၼ်တီႈလိၼ် တီႈႁိူၼ်းတီႈယေး ပူၵ်းႁိူၼ်းပူၵ်းယေး သိုဝ်ႉတီႈလိၼ် တႃႇတီႈတေပၵ်းမၼ်ႈ ႁႂ်ႈႁဝ်းလႆႈမီးတၢင်းမၼ်ႈၵိုမ်း မီးႁိူၼ်းမီးယေးဝႆႉပၼ်လုၵ်ႈလၢင်းၼၢင်းမေး မီးတီႈသေႇႁူဝ်ၼွၼ်း ၵႂႃႇဝၼ်းတၢင်းမိူဝ်းၼႃႈ ပဵၼ်ပုၼ်ႈၽွၼ်းလီ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ လႆႈမႃးတၢၼ်ႇလႂ် တေႃႉလူႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ လႆႈမႃးတၢၼ်ႇလႂ် ၵိၼ်ဝူၺ်ႇၸၢႆႇဝူၺ်ႇ ႁွင်ႉဢဝ်တႆးၵေႃႉတႆးသေ မႃးၵိၼ်ႁူဝ်ႁုၼ်ႉႁႃႈ ယူႇၼႂ်းႁိူၼ်းတင်းသဵင်ႈ ၵမ်းလိုၼ်းသုတ်းမႃး တူၵ်းယၢပ်ႇတူၵ်းၵိၼ်း ၵေႃႈဢမ်ႇၸႂ်ႈ။ လႆႈမႃးတၢၼ်ႇလႂ် ဢမ်ႇၵိၼ်ဢမ်ႇၼုင်ႈဢမ်ႇဝႆ ဢမ်ႇႁဵတ်းဢၢင်ႈသၢင်ႈပွင်ၵၢၼ်လီ ၵေႃႉမူႇၵုသူဝ်ႇ ဢမ်ႇလူလွမ်လုမ်းလႃး ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇတူဝ်ၸဝ်ႈၵဝ်ႇ မီးၵႃႈႁိုဝ်ၵေႃႈ ႁွမ်သိမ်းၵဵပ်းဝႆႉ ဢဝ်ပိုဝ်ႉဝႆႉ ၶတ်းၵၢၵ်ႇသေႃးဝႆႉ ၼႂ်းတိူၵ်ႈငိုၼ်းမဵဝ်းလဵဝ် ပေႃးဢမ်ႇၸႂ်ႉဢမ်ႇၸၢႆႇ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေႁွမ်သိမ်းငိုၼ်း ၵေႃႈႁႂ်ႈပဵၼ်ငိုၼ်းတႄႉတႄႉ တီႈပိူၼ်ႈႁုပ်ႈသိမ်းဢဝ်ၶိုၼ်းႁဝ်းလႆႈၼေႃႈ။ ႁုပ်ႈသိမ်းငိုၼ်းတီႈမၼ်းပဵၼ် မီးၵႃႈၶၼ်တၢၼ်ႇၽူဝ်း ယုပ်ႈယွမ်းထိုင်ၼၼ်ႉၶႃႈၼေႃႈ။ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ႁဝ်းၵေႃႈႁူႉယူႇလူးၼေႃႈ ပီႈၼွင်ႉႁဝ်းၶႃႈ။ ႁွမ်သိမ်းၶမ်း ၶမ်းၵေႃႈႁႂ်ႈပဵၼ်ၶမ်းတႄႉတႄႉ သိုဝ်ႉၸွမ်းသႅင်ႇ ယႃႇပေလႃႈလီၵိုင်ႉၵၢင်ႉ သိုဝ်ႉၸွမ်းတီႈပိူၼ်ႈၶၢႆထုၵ်ႇၶၢႆပေႃးၼႃႇ။ ၵႃႈၶၼ်မၼ်း သၢမ်သွင်းပၢႆ 30,000 ပၢႆ ဢူဝ်ႈ ၵဝ်လူဝ်ႇမိူဝ်းမိူင်းတႆးဢႃႈ ဢၼ်ၼႆႉ 30,000 ပၢႆ ၵဝ်ၶၢႆ 10,000 လဵဝ် ၶၢႆသွင်းလဵဝ် ၵဝ်ၶၢႆသွင်း 5,000 ၵဝ်ၶၢႆ 15,000 ၵဝ်ၶၢႆ 15,000 ၵူၺ်း ဢလူဝ်း ၸႃႉၸိူဝ်းၼႆႉ ယႃႇပေယုမ်ႇလႃးလႃး။ ၵမ်းလိုၼ်းသုတ်းမႃး ၵႆႉလႆႈၼမ်ႉတႃတူၵ်းယွႆႉ ၵွပ်ႈပိူဝ်ႈဝႃႈ ႁဝ်းလႆႈၺႃးၶွင်ပေႃးၼႃႇ။ သတိယႂ်ႇယႂ်ႇၼမ်ၼမ် ၽူဝ်မေးပႅတ်ႈၵၼ်မႃးၵေႃႈ လၢႆၵူပ်ႉလၢႆၼႃႈႁိူၼ်းယဝ်ႉ ၵွပ်ႈပိူဝ်ႈတၢင်းၸူးငၢႆႈ ၸိူင်ႉၼင်ႇၼႆဢႃႈ။ ပေႃးၸိူင်ႉၼင်ႇၼၼ် သိုဝ်ႉၵေႃႈ သိုဝ်ႉတီႈသႅင်ႇ တီႈပိူၼ်ႈမၼ်ႈၵိုမ်း သိုဝ်ႉတီႈသႅင်ႇ တီႈပိူၼ်ႈဢမ်ႇလိုမ်းႁဝ်း သိုဝ်ႉတီႈသႅင်ႇ တီႈပိူၼ်ႈဢွၵ်ႇၸရၢင်းပၼ်ႁဝ်း ၼမ်ႉၶမ်းမၼ်းၵႃႈႁိုဝ် ၼမ်ႉၼၵ်းမၼ်းၵႃႈႁိုဝ် ပဵၼ်ၵျၢပ်ႈပဵၼ်ၶႂၢႆး ပဵၼ်မူးပဵၼ်ပေႉ ၸႅတ်ႈၸေႈႁႂ်ႈလီလီၼေႃႈ။ ၼုမ်ႇႁၢႆႉၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈသဵပ်ႇဢမ်ႇလႆႈၼႄးၶႃႈ။ မိူင်းၶူင်းၵၢင်ၵမ်ႇၽႃႇလေႃးၵ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းၽီ ႁၢင်ႈလီႁၢင်ႈၸႃႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၼႂ်းၵမ်ႇၽႃႇလေႃးၵ တၵ်းတေလႆႈမီးတင်းၵူၼ်းလီလႄႈၵူၼ်းၸႃႉ။ ၵူၼ်းလီၼၼ်ႉၵေႃႈ ပိူၼ်ႈၵွင်ႈၵၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ၶတ်းၸႂ်ငိူင်ႉဝႄႈ တႃႇႁဝ်းတေလႆႈႁူပ်ႉထူပ်းၺႃး တႃႇႁဝ်းတေလႆႈႁဵတ်းၵၢၼ်ဢၵုသူဝ်ႇဢပျတ်ႈ ၼႆႉၸိူဝ်ႉၸၢတ်ႈပၢၼ်ၵူၼ်း ပိူၼ်ႈၶတ်းၸႂ်တႃႇတီႈတေပွင်ၵၢၼ်လီ ၵွင်းမူးၵုသူဝ်ႇလူး။ ၵူၺ်းၼႃႇ မွင်ၵေႃႉတႄႉ ဢလူဝ်းလူဝ်းလူဝ်း မိုဝ်းယၢဝ်းတၢၼ်ႇႁိုဝ် ဢဝ်လႆႈဢဝ်တိၵ်းတိၵ်းၶႃႈ။ မိူၼ်ၼင်ႇဢဝ်ၽူဝ် မိူၼ်ၼင်ႇဢဝ်မေးၼႆႉ လုပ်ႈၵႂႃႇလုပ်ႈမႃး ၵမ်းတူၺ်းၵူၼ်ႈမၼ်းမီးႁၢင် မၼ်းႁႆႈမူတ်းဢႃႈ။ မၼ်းပဵၼ်ၼင်ႇၼႆၵေႃႈမီး ၵူႈၼေႃႈ။ ဢမ်ႇၸႂ်ႈဝႃႈပီႈၼွင်ႉတႆးမဵဝ်းလဵဝ် ဢမ်ႇၸႂ်ႈဝႃႈပီႈၼွင်ႉတႆးတေလီၵူႈၵေႃႉ ဢၵျၢင်ႉယွၵ်ႇၵူႈၵေႃႉ ဢမ်ႇၸႂ်ႈ။ ပီႈၼွင်ႉႁဝ်းၶႃႈ ယူႇတီႈဝူတ်ႈၽႂ်လႄႈၵၢမ်ႇမၼ်း ပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈၵေႃႈ မွင်ပွၵ်ႈၵေႃႈ ၵိုင်ႉၵၢင်ႉႁူတႃၵႂၢင်ႈယႂ်ႇၼႃႇ ထွမ်ႇၼမ်ၼႃႇ တူၺ်းၼမ်ၼႃႇ ႁဵတ်းၵႂႃႇႁဵတ်းမႃး ပိုၼ်ႉၵဝ်းလဵၼ်ႈပီႈၼွင်ႉတႆး တီႈလိၼ်တီႈလဵဝ် ပဵၼ်ၶိုပ်ႈပဵၼ်ဝႃး တူၺ်းလူး ၸဝ်ႈမၼ်းမီးပဵၼ်ပၢၵ်ႇပဵၼ်ႁဵင်ၵေႃႉ မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လုၵ်ႈလၢၼ်ပီႈၼွင်ႉတႆး ၺႃးပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈၵဝ်းငိုၼ်းၶမ်းပိတ်ႉၸေး ဢလူဝ်းလူဝ်း ၽိူဝ်ႇၽိူဝ်ႇႁဝ်းတေလႆႈပိတ်ႉၸေးငိုၼ်းၶမ်းမႃး မၼ်းဢမ်ႇၸႂ်ႈငၢႆႈငၢႆႈလူး။ ဢေႃႈ မွင်ၵေႃႉၵေႃႈ လင်တေႃႇၽႃႉ ၼႃႈတေႃႇလိၼ်မႃး ပဵၼ် 10 ပီ 20 ပီယဝ်ႉ။ ၽိူဝ်ႇၽိူဝ်ႇတေလႆႈမႃးႁူပ်ႉထူပ်းထိုင်ၺႃး သဵၼ်ႈတၢင်းသၢႆမႁႃႇမဵတ်ႉတႃႇယႂ်ႇလူင်၊ ၽိူဝ်ႇၽိူဝ်ႇတေလႆႈၵျၢင်ႉလီၵမ်လီ၊ ၽိူဝ်ႇၽိူဝ်ႇတေလႆႈႁူပ်ႉထူပ်းထိုင် ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉၵၼ် မၼ်းၸႂ်ႈတေႃႇတေႃႇလူးၼေႃႈ ပီႈၼွင်ႉႁဝ်းၶႃႈ။ ပၼ်ၼိၼ်ႇပၼ်ႁႅင်း လႆႈသဵမ်ႈလႆႈၼႄ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ တေလႆႈၸူၵ်ႈလႆႈလၢပ်ႈၵၼ်။ ပၢႆပေႃးၸူမ်းသိူဝ်းၸွမ်း ၸိူဝ်းၸႃႉႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈလႄႈ ၸိူဝ်းၸႃႉႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီသေလႄႈ တၢင်းၶီလႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီလႆႈမျၢတ်ႈ ထွၵ်ႈမျွၵ်ႈပၢၼ်ယဝ်ႉပၢၼ်ၵူၼ်း ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ပေႃးဢမ်ႇၸဝ်ႈၸူႉၸႂ်ၼမ်ၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်ၼေႃႈ မေႃၶိုင်ပွင် ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်း မိူဝ်ႈႁဝ်းမီး မၼ်းၵေႃႈ ပေႃးႁဝ်းမေႃၶိုင်ပွင် မၼ်းၵေႃႈပဵၼ်တၢင်းမူၼ်ႈတၢင်းပျေႃႇ။ မိူဝ်ႈႁဝ်းမီး ဢမ်ႇမေႃၶိုင်ပွင် တေပၼ်တၢင်းတုၵ်ႉၶၶႃႈ။ ၽူဝ်မေးႁႅမ်ၵၼ် ပီႈၼွင်ႉႁႅမ်ၵၼ် ငႅၼ်းၵၼ် မၢပ်ႇမႂ်ၵၼ် တၢင်ႇႁိူၼ်း ပူႇၵႄႇပူႇၵၢင်ႉ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼၼ် လူဝ်ႇမေႃၶိုင်ပွင် တုၵ်ႉၶၵေႃႈႁူမ်ၶီ မီးၵေႃႈႁူမ်ၸၢမ် ႁပ်ႉၶၢမ်ႇၽွၼ်းလီၸွမ်းၵၼ် သၢင်ႈၵုသူဝ်ႇၽွၼ်းလီၸွမ်းၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 4 ဢမ်ႇဝႃႈ 4 မႂ်ႇ 4 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႇၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ၵေႃႈတင်ႈပုၵ်းတင်ႈႁူပ်ႉထူပ်းထိုင်ၺႃး ပဵၼ်ဝၼ်းဢွၼ်တၢင်းသုတ်း။ ပေႃးပဵၼ်လိူၼ် 4 ငိူင်ႉဝႄႈဝၼ်းဢင်းၵႃး ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉတႄႉ တူၵ်းယူႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉ ဢွၵ်ႇတိုၵ်းဢွၵ်ႇယိုဝ်းၶႃႈ ဢွၵ်ႇတိုၵ်းယိုဝ်းသုမ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးၶႂၼ်ၽႂ် ပၢႆႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်းလီၼႃႇ။ ဢမ်ႇဝႃႈမိူင်းထႆးလႄႈမိူင်းတႆး ပဵၼ်မင်ႇၵလႃႇလီၼႃႇ တႃႇသိုဝ်ႉသတ်းမႃးလဵင်ႉ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ် သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ႈဝၼ်းလူႉဝၼ်းသုမ်း။ ယဝ်ႉၵေႃႈ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ တေသၼ်ထိယၢမ်း ယၢမ်းတေၸႃႉၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်း ႁၢင်ႈလီၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃၼမ်ႉႁွမ် ၶႅမ်ႉလီၼႃႇ မိူဝ်ႈၼႆႉ လွင်ႈၼႆႉၶႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ ပၢႆပေႃးလွင်ႈၽုၵ်ႇသွမ်ႈၶႃႈ ဝၼ်းမိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႈၽၵ်းမေႃ ၸႃႉၸိူဝ်းၼႆႉ မိူဝ်ႈၼႆႉလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပီႈၸေးတေၼမ်လိူင်ႇၵႂႃႇၼႃႈ လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းဢမရိသၸုၵ်ႉၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇလႄႈ တႃႇႁဝ်းၶႃႈတေယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈၶႅၼ်ၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် တေဢုပ်ႇဢူဝ်းတိူင်ပၢင် လွင်ႈၼႃႈၵၢၼ်ၼႃႈငၢၼ်း ၸွမ်းပေႃႈလဵင်ႉမႄႈလဵင်ႉၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉၶႅမ်ႉၼႃႇ ၽိတ်ႈပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး သူပ်းတေမေႃဢႃႈ ၼႃႈတေမေႃယုမ်ႉ မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇတေလႅတ်း သႅဝ်းၵႂႃႇသေလႄႈ ၸိူဝ်းၸႃႉလႆႈဢုပ်ႇၵႂႃႇလၢတ်ႈၵႂႃႇ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇလီတီႈၵိၼ်ၺွပ်းၵိၼ်ႁႅမ် ၵိၼ်ငႅမ်းၵိၼ်မဵတ်ႉၶႃႈ။ မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်းမီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ ဢၢင်ႈပုၵ်ႉၵႃႇထႃႇၼႆႉ ၸုၵ်းမုၼ်သၢင်ႈဝႆႉၼႂ်း လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယဝ်ႉပၢႆပေႃးၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ပေႃးၽူႈလႂ်လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ၶွင်တႄႉတႄႉ မႃးတႃႇသီႇသူပ်းယဝ်ႉ သူပ်းတေမေႃဢႃႈ ၼႃႈတေမေႃယုမ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼမ်ဢုပ်ႇၵႂၢမ်းတၢင်းလၢတ်ႈႁဝ်းၼႄႇ ႁဝ်းတေႁွင်ႉ ႁဝ်းတေႁေႃး ႁဝ်းတေသေတလေႃး ႁွင်ႉၵႂၢမ်းၸွမ်းၼႄႇ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ၼင်ႇၼႆၶႃႈ။ ဝၼ်းမိူဝ်ႈၼႆႉ ယွၼ်းတၢင်းၸွႆႈထႅမ်ၽူႈယႂ်ႇၵူၼ်းလူင်ၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းဢမရိသၸုၵ်ႉၼေႃႈ ပၢႆဢမ်ႇပေႃးပဵၼ်ဝၼ်းၸေႇယႃႇ လွင်ႈၸူၵ်ႈလွင်ႈလၢပ်ႈပႃး ၸိူဝ်ႉၸၢတ်ႈလႆႈၸူၵ်ႈလႆႈလၢပ်ႈ တေဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်းဝႆႉ မိူဝ်ႈၼႆႉၵေႃႈပဵၼ်ပုၼ်ႈၽွၼ်းလီ ၵူၺ်းၼႃႇလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၼႆႉဢမ်ႇလီႁဵတ်းၶႃႈ ပဵၼ်ဝၼ်းသိၼ်ဝၼ်းၽြႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပဵၼ်ပုၼ်ႈၽွၼ်းလီဝၼ်းမိူဝ်ႈၼႆႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈဝၼ်းမိူဝ်ႈၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်း ၵူႈဝၼ်းသိၼ်ဝၼ်းၽြႃး မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း လႆႈလိုဝ်ႈၵၢၼ်လိုဝ်ႈငၢၼ်း ဝၼ်းတၼင်းၼူၺ်ႇဝၼ်းတိတ်ႉ ယိင်းလႄႈၸၢႆး ၸၢႆးလႄႈယိင်း ပႃးၵၼ်ယုၵ်ႉတူဝ်ယေႃးၶိင်းၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိတ်ႈပုင်ႁၢင်ႈၶႅပ်းႁၢင်ႈၶူးဝႃးၸဝ်ႈႁဝ်းၶႃႈ ၶွင်သုင်းသွင်လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ယဝ်ႉၵေႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈတေႁဵတ်းပွႆးသၢင်ႈလွင်ႈ တႃႇတီႈတေဝႆႉႁွႆႈၶေႃး ၼႂ်းဝၼ်းၶၢမ်ႇသၢင်ႈ ပၼ်ၸဝ်ႈသၢင်ႈမႂ်ႇ တီႈၵျွင်းဝတ်ႉၽြႃးသိင်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တွင်ႈထၢမ်တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် တီႈပိူၼ်ႈမီးလေႃႉမႃႉ လုၵ်ႈတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း မႄႈဝၢင်း သၼ်ပႃႇတွင်းၼႆႉ ၸႃႉၸိူဝ်းၼႆႉ မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ႁိမ်းဝၢင်းပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း ပီႈႁိူၼ်းပေႃႈၼွႆႉပၼ် ပေႃႈသၢင်ႇပၼ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းႁွတ်ႈ တၢင်းလွႆတဝ်ႇ ၸႃႉၸိူဝ်းၼႆႉၵေႃႈ ၵႂႃႇပုၵ်ႉၸေႃႇလႆႈတီႈႁွတ်ႈၶႃႈ တီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ ၸႃႉၸိူဝ်းၼႆႉၵေႃႈ ၵႂႃႇပုၵ်ႉၸေႃႇလႆႈတီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ ၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ၼႂ်းဝၼ်းဢၢင်ႇၵႃး ပေႃးႁဝ်းၶႃႈပဵၼ်ၵူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉဝႃႈ တေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉဝႃႈ တေသိုဝ်ႉထူင် ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ပီႇၸေးဝႃႈ ၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၵူၼ်းတၼင်းၼူၺ်ႇ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၼင်ႇႁိုဝ်ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ် လႄႇၵၼ်သုင်းသွင်ၸႂ်ႉ သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်း ပီႈၼွင်ႉၸႆးပၵၢၼ် ပီႈၼွင်ႉလွႆလၢင်း ပီႈၼွင်ႉမိူင်းၽၢင် တီႈလႆႈၸူၵ်ႈလႆႈလၢပ်ႈၵၼ်တင်းၼမ် ပီႈၼွင်ႉမိူင်းငၢႆးပႃး ပီႈၼွင်ႉၵဵင်းလၢဝ် ပီႈၼွင်ႉဝဵင်းႁႅင်ပႃး ၸူမ်းသိူဝ်းၸွမ်းၶႃႈ။ ပီႈၼွင်ႉၸႆးပၵၢၼ်မိူင်းၽၢင် ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇ ၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် သႅင်ႇပိူၼ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် တီႈဝၢၼ်ႈမႄႈၼႃႉၼႆႉ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းလႆႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇလဵင်ႉၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 ဝၼ်းၸၼေႇ ဝၼ်းသဝ် တီႈ 23 လိူၼ် 4 မႂ်ႇၶိုၼ်ႈ 13 ၶမ်ႈ လႄႈ 14 ၶမ်ႈ ဝၼ်းၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်း။ တေလဵင်ႉမိူဝ်ႈၽုၵ်ႈဢမ်ႇလႆႈၼႄႇ ပေႃႈၸေးလေး။ ဢူဝ်ႈ မိူဝ်ႈၽုၵ်ႈၼၼ်ႉ ဢမဵတ်ႉၼမ်ႉတွၼ်းမၼ်းပူၼ်ႉပၢၵ်ႇၶႃႈ ပီႈၼွင်ႉႁဝ်းၶႃႈ။ တေလဵင်ႉပုတ်ႉထႁူး ဝၼ်းပုတ်ႉ တီႈ 20 လူး လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸွင်ႇၸႂ်ႈ ၸႂ်ႈၶႃႈဢေႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ပုတ်ႉထႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်လဵင်ႉၸဝ်ႈတီႈၸဝ်ႈတၢင်း ၽီဢမ်ႇလႆႈၵိၼ် ပီႈၼွင်ႉႁဝ်းၶႃႈ။ လဵင်ႉၵေႃႈ သုမ်းပႅတ်ႈလၢႆလၢႆ ဢေႃႈၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ လႆႈမူၼ်ႈလႆႈပျေႃႇ လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး တၢင်းၵဵဝ်ႇၸႃႇၼၼ်ႉ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်းပၼ် ႁူပ်ႉထူပ်းငိုၼ်းၶမ်း ပီႈၸေးၼမ်လိူင်ႇယဝ်ႉ တေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 22 ၸၼေႇ ဝၼ်းသဝ် တီႈ 23 ၶႃႈ မိူင်းတႆးလႄႈမိူင်းထႆးၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႈၸုင်ယဝ်ႉ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼႂ်းဝဵင်းဝဵင်းႁႅင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ သႅင်ႇယႂ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေတီႈၸႃႉလူင်းၼႃႈၵၢၼ်မႂ်ႇ တီႈၸႃႉလူင်းလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 20 လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ သွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ် 4 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႇမိူင်း။ ၸၼေႇ ဝၼ်းသဝ် တီႈ 23 ပဵၼ်ဝၼ်းမၼ်ႈဝၼ်းၵိုမ်း တီႈဢမ်ႇလီလိုမ်းလႃးလႃးၼၼ်ႉၵေႃႈ လိူၼ် 4 မူၼ်း 1 ပီမီးၼိုင်ႈပွၵ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 3 ၼႆႉ တေပဵၼ်လိူၼ် 4 မူၼ်း ပီႈၼွင်ႉႁဝ်းၶႃႈၼေႃႈ။ တီႈၸႃႉလူင်းၼႃႈၵၢၼ်မႂ်ႇ တီႈၸႃႉသိုဝ်ႉလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်း သိုဝ်ႉတီႈလိၼ်တီႈႁိူၼ်းတီႈယေး ပုၵ်ႇႁိူၼ်းပုၵ်ႇယေး ၶိုၼ်ႈယူႇႁိူၼ်းမႂ်ႇ လိူၼ် 4 မူၼ်း ၶိူဝ်းတႆးႁဝ်းပိူၼ်ႈလႄႇၵၼ်ၼႃႇ ယႃႇပေလႆႈၵၢတ်ႇလႆႈၵျႃႉ ပၢႆပေႃးၸိူဝ်းၸႃႉမီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆး လိူၼ် 4 မူၼ်း ယႃႇပေလႆႈၵၢတ်ႇလႆႈၵျႃႉလႃးလႃး တႆးပၼ်လုၵ်ႈလၢင်းလုၵ်ႈလၢၼ် တႆးပၼ်ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ဝႃႈ လုၵ်ႈလၢင်းလုၵ်ႈလၢၼ် တႆးပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ယႃႇတိၵႃႉ တႆးၵေႃႉတႆးသေႇ ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်းၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းတႆး ၺႃးၼႂ်းဝၼ်းလိူၼ် 4 မူၼ်း တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသၢၼ်သူမ်ၸဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇ ႁိူၼ်းတႅၵ်ႈသီလႅင်လႅင် တီႈပိူၼ်ႈၶၢႆပိတ်ႉၸေးၶူဝ်းလူး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင် ပေႃးၸေးလေးလႆႈၶႃႈ။ ၵမ်းတေမႃးသိုပ်ႇ ၽတ်းႁေႃး မဵတ်ႉတႃႇမင်ႇၵလႃႇပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၼႆႉ ႁဝ်းၶႃႈၵေႃႈ ထွမ်ႇယိၼ်းၸွမ်းၵၼ် ပလိၵ်ႈလူင်တင်း 11 သုၵ်ႈ တေဢဝ်သုၵ်ႈမၢႆ 3 ဢွင်ႇၵုလိမႃႇလသုၵ်ႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေလႆႈဢွင်ႇပေႉ လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈႁူပ်ႉထူပ်းထိုင်ၺႃး ၽူဝ်တီႈလီ မေးတီႈလီ သြႃႇသမႃးတီႈလီ လုၵ်ႈလၢင်းတီႈလီ မိူၼ်ၼင်ႇဢွင်ႇၵုလိမႃႇလ လႆႈမီးဝူတ်ႈၵၢမ်ႇႁၢႆႉ ႁူပ်ႉထူပ်းၺႃးသြႃႇသမႃးတီႈဢမ်ႇလီၼႆလႄႈ ႁဵတ်းႁႂ်ႈ ဢွင်ႇၵုလိမႃႇလ လႆႈယုမ်ႇယမ်ၽိတ်းၵႂႃႇ ၼပ်ႉယမ်ၽိတ်းၵႂႃႇ ၵမ်းလိုၼ်းသုတ်းၵေႃႈ မီးဝူတ်ႈၵၢမ်ႇလီ တီႈပုတ်ႉထၵေႃးတမၽြႃး လႆႈမႃးၵျွတ်ႈဢဝ် လႆႈမႃးဢွင်ႇမႅင်ႇပဵၼ် ဢရႁၼ်ႇတႃႇ လႆႈပဵၼ် ၶၢမ်ႇပဵၼ်ရႁၼ်းတႃႇ ၼႂ်းပၢၼ်ၵူၼ်း မိူၼ်ၼင်ႇပိူၼ်ႈၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆ 9 ပိုၼ်းၵႅပ်ႈပလိၵ်ႈလူင် ဢင်ႇၵုလိမႃႇလသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢင်ႇၵုလိမႃႇလသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၸဝ်ႈရႁၢၼ်း ဢင်ႇၵုလိမႃႇလၼႆႉ ၶဝ်ႈၵႂႃႇတုင်းသွမ်းၼႂ်းဝဵင်းသေ လႆႈၵႂႃႇႁူႉငိၼ်းဝႃႈ မီးၼၢင်းယိင်းၵေႃႉၼိုင်ႈ လဵင်ႉလုၵ်ႈယၢပ်ႇၶၢၼ်ၸႂ်ၼႃႇၼႆလႄႈ မၼ်းၸဝ်ႈယိၼ်းပဵၼ်ၸႂ်ဢိတ်းလူ သင်ႇဝေႇၵယႂ်ႇၼမ်သေ ၸင်ႇမႃးဝႆႈလၢတ်ႈထိုင်တီႈၽြႃးပဵၼ်ၸဝ်ႈႁဝ်းယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးလွတ်ႈသွၼ်ပၼ် ၵႃႇထႃႇမၼ်းဝႃႈ ယတေႃးႁင်ႇ ၽၵိၼီ တေၵႂႃႇ ဢင်ႇၵုလိမႃႇလ ပလိၵ်ႈၼၼ်ႉယူႇယဝ်ႉ။ ၸဝ်ႈဢင်ႇၵုလိမႃႇလၵေႃႈ သွၼ်ဢဝ်လီငၢမ်းယဝ်ႉ ၶိုၼ်းၶဝ်ႈၵႂႃႇၼႂ်းဝဵင်း တီႈႁိူၼ်းၼၢင်းယိင်းၼၼ်ႉသေ ၸႂ်ႉပိူၼ်ႈဢဝ်ၽႃႈၵၢင်ႈၵၢင်ႈဝႆႉသေ မၼ်းၸဝ်ႈၸင်ႇယူႇၽၢႆႇၼွၵ်ႈၽႃႈၵၢင်ႈၼၼ်ႉသေ လွတ်ႈၽေႃးပၼ် ဢင်ႇၵုလိမႃႇလသုၵ်ႈၼၼ်ႉယဝ်ႉ။ ၼၢင်းယိင်းၵေႃႈ ထွမ်ႇငိၼ်းဢဝ်ပလိၵ်ႈၼၼ်ႉသေ လႆႈလဵင်ႉလုၵ်ႈမၼ်းမႃး ငၢႆႈငၢႆႈလီလီ လႆႈၵတ်းယဵၼ်သိူဝ်းသႃႇမႃး တင်းမႄႈတင်းလုၵ်ႈၼင်ႇၵၼ် ဝႃႈၼႆယဝ်ႉ။ ၵွပ်ႈၼႆ ပလိၵ်ႈၼႆႉ ဢမ်ႇၵွမ်ႉဝႃႈၵူၼ်းၵူၺ်း သတ်းတိရိတ်ႉသၢၼ်ႇၶဝ်ၼႆၵေႃႈ ပေႃးၶဝ်လဵင်ႉလုၵ်ႈယၢပ်ႇၸိုင် ဢဝ်ဢင်ႇၵုလိမႃႇလသုၵ်ႈၼႆႉ မုၼ်းပဝ်ႇၼမ်ႉသေ ပၼ်ၵိၼ်တႃႉ တိုၼ်းတေလဵင်ႉငၢႆႈမႃး ၵမ်းလဵဝ်ဢမ်ႇႁၢင်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း ဢင်ႇၵုလိမႃႇလသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ပေႃးၼႆၸိုင် ဢၼ်ပဵၼ်ၼၢင်းယိင်းၶဝ် ဝူဝ်းမႄႈၵႂၢႆးမႄႈၶဝ် တေၵႂႃႇတူဝ်မႄႈတင်းၼမ်ၸိူဝ်းၼၼ်ႉ လႆႈလဵင်ႉလုၵ်ႈမႃး ငၢႆႈလူမ်ၸႂ်ၽႂ်မၼ်းသေ ဢမ်ႇမီးတၢင်းယၢပ်ႇၽိုတ်ႇၶၢၼ်ၸႂ်သင် ဝႃႈၼႆယဝ်ႉ။ တီႈဝၢၼ်ႈၼွၵ်ႈၸွၵ်ႉထိူၼ်ႇ တီႈဢၼ်ဢမ်ႇမီးႁူင်းယႃမႄႈလုၵ်ႈဢွၼ်ႇၼၼ်ႉ လီၵႆႉလွတ်ႈၵႆႉႁေႃးတႄႉတႄႉယဝ်ႉ။ ပလိၵ်ႈလူင် ဢင်ႇၵုလိမႃႇလသုတ်ႉတႃႇ ပႃႇလိၸဝ်ႈ။ ပရိတ္တံ ယံ ဘဏန္တဿ နိသိဏဋ္ဌာနထေႃးဝနံ ဥဒကံပိ ဝိနာသေတိ သဗ္ဗမေဝ ပရိဿယံ သတ္ထိနာ ကပ္ပဝဋ္ဌာနံ ယဉ္စ သာထေတိ တံ ခဏေ ထေရဿင် ကုလိမႃႇလဿ လေႃးကၼႃႇထေန ၽႃႇသိတံ ကပ္ပဋ္ဌာယိံ မႁႃႇတေႇၸံ ပရိတ္တံ တံ ဘဏႃႇမႁေ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိ ဇာနာမိ သိဉ္စိဉ္စ ပႃႇၼံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိ ဇာနာမိ သိဉ္စိဉ္စ ပႃႇၼံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိ ဇာနာမိ သိဉ္စိဉ္စ ပႃႇၼံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ အင်္ဂုလိမာလသုတ်တံ နိဋ္ဌိတံ။ သာဓု သာဓု သာဓု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ၸူမ်းသိူဝ်းၸွမ်းပီႈၼွင်ႉတၢင်းမႄႈသၢႆၼေႃႈ။ ပၢတ်ႈၼႆႉ လႆႈၼမ်ဢိတ်း ပေႃးၸေးလေး မွၵ်ႈလႆႈၵျၢပ်ႈၼႆႉၶႃႈ။ တေၵႂႃႇသိုဝ်ႉဝႆႉ ၼႂ်းဝၼ်းတီႈ 20 ၸူမ်းၸွမ်းၶႃႈၼေႃႈ။ ပိူၼ်ႈႁွမ်သိမ်းၶမ်းဝႆႉ ပေႃးလႆႈ 10 ၵျၢပ်ႈပၢႆ။ ပိူၼ်ႈတေဢဝ်ထႅင်ႈၵျၢပ်ႈၼိုင်ႈ ပုၵ်ႉတဝ်ႈႁူးတီႈ 20 လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၽွၼ်းလီသိုဝ်ႉ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ၶႅမ်ႉလီၼႃႇၶႃႈ။ ၸူမ်းသိူဝ်းၸွမ်း ပီႈၼွင်ႉတၢင်းမႄႈသၢႆၼေႃႈ။ ဢၼ်ၼႆႉ ပိူၼ်ႈၵႂႃႇပုၵ်ႉၸေႃႇ ၶွင်တႄႉတႄႉၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၶႅၼ်းတေႃႈၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ တေထူမ်တီႈလႆႈဝၼ်းလႂ် ပေႃႈၸေးလေး တေႁဵတ်းႁိူၼ်းၶႃႈ တေပူၵ်းလိူၼ် 6 ပုၼ်ႉၶႃႈ။ တေၸႃႉထူမ်ဝႆႉလိူၼ် 4 ၸူမ်းၸွမ်းၶႃႈၼေႃႈ။ ၼင်ႇတီႈလႆႈသပ်းလႅင်းၼႄပၼ်ၼၼ်ႉယဝ်ႉၼေႃႈ။ ၸူမ်းသိူဝ်းၸွမ်းပီႈၼွင်ႉၵဵင်းႁၢႆးၶႃႈ တီႈလႆႈတီႈလိၼ် တီႈႁိူၼ်းတီႈယေးၵၼ်ယဝ်ႉၼေႃႈ။ ပိူၼ်ႈပုၵ်ႉၸေႃႇ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႉၸေႃႇၵၼ်တီႈ လဵၼ်ႇႁႃႈၸၵ်းသၢၼ်ၶႃႈ ပီႈၼွင်ႉႁဝ်းၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပေႃးယူႇတၢင်းႁိမ်းႁွမ်းဝဵင်းၶျႆး တၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 18 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 4 မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်းၵွမ်ႈ ၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ ၸႂ်ဝၼ်းပႅတ်ႇ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇတႃႇ တီႈတေတေၸႃႉ ႁဵတ်းႁႅၵ်ႈၵေႃႈ မီးပုၼ်ႈၽွၼ်းလီယူႇ ၵူၺ်းၼႃႇ ဢမျၢတ်ႈၼမ်ႉတွၼ်း မီးမွၵ်ႈ 7၊ 8၊ 10 ၶႃႈ။ တၢင်းတီႈဢမ်ႇလီ မိူဝ်ႈၽုၵ်ႈ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉ ဢမ်ႇလီႁဵတ်း။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇၶႃႈဢေႃႈ။ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းဢဝ်ၶမ်းတၢင်းဢွၵ်ႇသေလႄႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇၵၼ်မိူဝ်ႈၼႆႉ တေတႆႈလိူၼ် 4 မူၼ်း ပုၼ်ႈၼိုင်ႈၵေႃႈ တေတႆႈႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၵၼ်။ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ ၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၵဵဝ်ႇၸႃႇ ဢဵၼ်ဢၼ်တေပုၵ်ႉၸေႃႇၽယွင်း တွင်ႈထၢမ်တီႈမႄႈပႃႈဝၼ်းၼႃးၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ တီႈၵျွင်းဝတ်ႉၽြႃးသိင်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ၽယွင်းၵေႃႈ ၶိုင်ပွင်ပၼ်ယဝ်ႉ၊ ပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ၊ ၸမ်တေသဵင်ႈယဝ်ႉၶႃႈ ပပ်ႉၼေႃႈ ပီႈၼွင်ႉႁဝ်းၶႃႈ။ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ၊ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၽယွင်းၵေႃႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ တႃဝုၼ်ပုၼ်ႈၽွၼ်းမိူဝ်ႈၽုၵ်ႈဢေႃႈ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ တေႇဝီႇယၢမ်း။ ယၢမ်းပဵၼ်မင်ႇၵလႃႇ တႃႇႁဝ်းတေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵႃႇထ တေၵႂႃႇၵပ်းသိုပ်ႇၸွမ်းၸေႇတွၼ်ႈ လွင်ႈဝႂ်ႁဝ်းၼႄႇ လွင်ႈလုၵ်ႈလွင်ႈလၢင်းၼႄႇ ၸႃႉၸိူဝ်းၼႆႉ မိူဝ်ႈၽုၵ်ႈၶႅမ်ႉလီၼႃႇ လွင်ႈၼႆႉၼေႃႈ။ တေတိူင်ႇပၢင်တၢင်း ပေႃႈလဵင်ႉမႄႈလဵင်ႉ ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ပႃးၶႃႈ။ လွင်ႈၽုၵ်ႈသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ဢမျၢတ်ႈၼမ်ႉတွၼ်း မိူၼ်ၼင်ႇၶဝ်ႈလူၼ်ႉၶိုဝ်ႈတူင်ႇပေႃးယၢၼ် ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်ႇၼဵပ်ႈတိၼ်ၼဵပ်ႈမိုဝ်းလႆႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ၵႂႃႇလဵင်ႉၸဝ်ႈတီႈဝၼ်းသွၵ်ႉၵျႃႇပုၼ်ႉ ၸွင်ႇၵွႆႈလဵင်ႉ ပီႈၼွင်ႉႁဝ်းၶႃႈၼေႃႈ တီႈပိူၼ်ႈလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ ၽယွင်းၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၽိတ်ႈပၢင်းမိူဝ်းဝႆႈပၼ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ႁိူၼ်းၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႇ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႇ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ပီႈၼွင်ႉတၢင်းမိူင်းတႆး ပီႈၼွင်ႉတွင်ႇၵျီးၼေႃႈ ပီႈၼွင်ႉႁဝ်းၶႃႈ တဵဝ်းလမ်းတီႈသွင် ပေႃးၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၼႂ်းၽွင်းယၢမ်းလိူၼ်သီႇမႂ်ႇ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 ပွၵ်ႈတေႃႇႁူးၼႆႉၵေႃႈလႆႈၶႃႈ။ ပွၵ်ႈတေႃႇႁူးတီႈ 20 လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈၼႆႉၵေႃႈလႆႈ။ သွၵ်ႉၵျႃႇ ဝၼ်းသုၵ်းတီႈ 22 လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ ၸၼေႇ ဝၼ်းသဝ်တီႈ 23 ဝၼ်းၽိတ်ႉ ယဝ်ႉၵေႃႈ လိူၼ်မူၼ်း လိူၼ်သီႇမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ဝၼ်းတီႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼႃႇ။ ဝၼ်းၼၼ်ႉၵေႃႈ သိုဝ်ႉလႆႈလီၼႃႇ လူတ်ႉလႃးၵႃးၶီႇၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း ၼမ်ႉလၼ်ႈ သီႇပေႃႉ ၵျွၵ်ႉမႄး ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈ ပုၵ်ႉၸေႃႇၶွင်တႄႉတႄႉမႃးၵူဝ်းၵႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းဢမျၢတ်ႈ ၼမ်ႉတွၼ်းၽွၼ်းလီ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ၼႃႈႁိူၼ်းတႃယေးၶိုၼ်ႈယႂ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ။ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဗုဒ္ဓါနုဘာဝေန သဒ္ဓါ သုခိ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဓမ္မာနုဘာဝေန သဒ္ဓါ သုခိ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗသံဃာနုဘာဝေန သဒ္ဓါ သုခိ ဘဝန္တု တေ။